ၵၢမ်ႇၸမႃႇ တွၼ်ႈၵူၼ်းဝၼ်းၽတ်း သင်ဢႃႇယုဢသၢၵ်ႈ တူၵ်းမႃးၼႂ်းၸူဝ်ႈၶူပ်ႇ 2 ၶူပ်ႇ 10 ၶူပ်ႇ 18 26 34 42 50 58 66 74 82 90 98 106 ၶူပ်ႇၼႆၸိုင် လုၵ်ႈဝၼ်းၸႃႇတပတေးၶဝ် သင်ဢႃႇယုတူၵ်းႁွတ်ႈမႃးၼႂ်းၸူဝ်ႈၶူပ်ႇၸိူဝ်းၼႆႉ ယူႇလႄႈယူႇၼႂ်းရႃႇႁုလႄႈ ၽွၼ်းလီၸႃႉ ႁေႃးလၢတ်ႈဝႆႉၼင်ႇပႃႈတႂ်ႈၼႆႉယဝ်ႉၶႃႈ။ တေလႆႈတႄႇတင်ႈၼႃႈၵၢၼ်ငၢၼ်းဢၼ်မႂ်ႇ ႁၼ်ၽူႈယူႇဢမ်ႇလီ ၵိၼ်ဢမ်ႇဝၢၼ် လၢတ်ႈပၼ်ယႃႈယႃ ဢၼ်ႁဝ်းဢမ်ႇယၢမ်ႈငိၼ်းၼၼ်ႉ မၼ်းၵေႃႈယုမ်ႇယမ်သေ ႁႃၵိၼ်တူၺ်းတႄႉသေ သမ်ႉဢဝ်တၢင်းပဵၼ်ႁၢႆၵႂႃႇလႄႈ တေယုမ်ႇယမ်ၼပ်ႉထိုဝ်ႁဝ်းၵႂႃႇယူႇယဝ်ႉ။ ၵွပ်ႈၵၢမ်ႇလီၼၼ်ႉ ပဵၼ်ပီဢၼ်ၵၢမ်ႇလီၸိူင်ႉၼႆ ၶတ်းၸႂ်ႁဵတ်းၵၢၼ်ၸဝ်ႈၵဝ်ႇတႃႉ ယႃႇပေပၼ်ၶၢဝ်းယၢမ်းလီသုမ်းၵႂႃႇပႅတ်ႈလၢႆလၢႆ ၵွပ်ႈပဵၼ်ပီဢၼ်တၵ်းတေၵတ်းယဵၼ်ၶျၢမ်းသႃႇၼၼ်ႉယဝ်ႉ။ ၸွမ်းၼင်ႇၸဝ်ႈၵဝ်ႇၶတ်းၸႂ်လႆႈၼၼ်ႉ တေမီးၽွၼ်းလီၵႃႈၼၼ်ႉယူႇ။ ပီၼႆႉဢမ်ႇမိူၼ်ၼင်ႇတၢင်ႇပီယဝ်ႉ။ ၸိူဝ်းၼၼ်ႉ ၸိူဝ်းဢၼ်ဢမ်ႇယုမ်ႇယမ်ၼပ်ႉထိုဝ်ႁဝ်း ထၢင်ႇလဵၵ်ႉႁဝ်းဝႆႉ ၸိူဝ်းၼၼ်ႉၵေႃႈ ၸၢင်ႈၶိုၼ်းထၢင်ႇယႂ်ႇယုမ်ႇယမ် ၼပ်ႉထိုဝ်ၼိူဝ်ႁဝ်းမႃးၶိုၼ်းယူႇယဝ်ႉ။ ပဵၼ်ပီဢၼ်ၵၢမ်ႇလီလႄႈ ႁုၼ်ႇႁၢင်ႈၽြႃး ၶႅပ်းႁၢင်ႈၸဝ်ႈထွတ်ႈၸဝ်ႈမျၢတ်ႈ ၸိူဝ်းၼၼ်ႉၵေႃႈ ၸၢင်ႈၵျႃႉႁွတ်ႈမႃးထိုင်ၼႂ်းႁိူၼ်းႁဝ်းယူႇယဝ်ႉ။ မိူဝ်ႈၵိၼ်ၶဝ်ႈၵေႃႈ ဢမ်ႇပေႃးလူဝ်ႇၽၵ်းဝၢၼ် ၵိၼ်သင်ၵေႃႈ ႁၢင်ႈထုၵ်ႇသူပ်းဝႆႉယူႇယဝ်ႉ။ ၵွပ်ႈၵၢမ်ႇလီယဝ်ႉၼႃႇ ႁၼ်မႅၼ်ႈ ၸိူဝ်းပိူၼ်ႈၵၢၼ်ဢမ်ႇပဵၼ် လၢတ်ႈပၼ်ၵၢၼ် လၢတ်ႈပၼ်တၢင်းႁၼ်ထိုင်ႁဝ်း ၵေႃႉၼၼ်ႉၵေႃႈ သမ်ႉယုမ်ႇယမ်သေ ႁဵတ်းၸွမ်း သမ်ႉမိူၼ်ၼင်ႇႁဝ်းလၢတ်ႈၼၼ်ႉတႄႉလႄႈ ၶွပ်ႈၸႂ်ၸူမ်းသိူဝ်းၼိူဝ်ႁဝ်းဝႆႉယူႇယဝ်ႉ။ ၵွပ်ႈၵၢမ်ႇလီလႄႈ လၢတ်ႈသင်ပဵၼ်ၼၼ်ႉၼႆၶႃႈဢေႃႈ။ ဢမ်ႇမုင်ႈမွင်းသေ ငိုၼ်းတွင်းၵေႃႈ ၸၢင်ႈၶဝ်ႈမႃးယူႇယဝ်ႉ။ ငိုၼ်းတွင်းဢၼ်ထၢင်ႇဝႃႈသုမ်းယဝ်ႉၸိူဝ်းၼၼ်ႉ ထၢင်ႇၸၢင်ႈလႆႈၶိုၼ်းယူႇယဝ်ႉၼႆၶႃႈဢေႃႈ။ ႁဵတ်းၵၢၼ်သင်ၵေႃႈ တေပၼ်ၽွၼ်းလီဝႆႉတဵမ်တဵမ်ထူၼ်ႈထူၼ်ႈ။ ပဵၼ်ပီဢၼ်ၵူၼ်းႁၵ်ႉၵူၼ်းပႅင်းၵေႃႈ လိူင်ႇၼမ်ၼၼ်ႉယဝ်ႉ။ သင်ဝႃႈႁဝ်းၶႂ်ႈႁဵတ်းၵၢၼ်ငၢၼ်းလႄႈ ဢမ်ႇမီးတိုၼ်းလၢင်းၼႆၵေႃႈ တေမီးၵူၼ်းၸွႆႈထႅမ်ပၼ်တိုၼ်းလၢင်းယူႇယဝ်ႉ။ ပဵၼ်ႁိုဝ်သေၵေႃႈလီ ပီၼႆႉတႄႉ တိုၼ်းပဵၼ်ပီဢၼ်တေလႆႈၵတ်းယဵၼ်မူၼ်ႈသိူဝ်းၼၼ်ႉယဝ်ႉ။ သမ်ႉဝႃႈႁဝ်းလႃႈလီယူႇသဝ်းၼုင်ႈမႂ် ၸရိူဝ်ႇၸရႃႇဝႆႉၵူၺ်းၵေႃႈ ၵူၼ်းႁိမ်းႁွမ်းႁဝ်း တေႁၼ်ထိုင်ၼိူဝ်ႁဝ်းဝႃႈလီတူၺ်းဝႆႉၼႆၶႃႈဢေႃႈ။ ပီၼႆႉတေလႆႈငိၼ်းၶၢဝ်ႇငၢဝ်းလီလူင်ႁူင်ႁၢင်ႈဢၼ်ၼိုင်ႈ။ သင်ဝႃႈပႆႇမီးလူတ်ႉမီးၵႃးၼႆၵေႃႈ ၸၢင်ႈမီးမႃးယူႇယဝ်ႉ။ လူတ်ႉၵႃးဢၼ်တေလႆႈၶီႇပွၵ်ႈဢွၼ်တၢင်းၼၼ်ႉ ၸၢင်ႈၵမ်းၵမ်းတေလူႉလႅဝ်ဝႆႉသေ တေလႆႈၶိုၼ်းလၢႆးထႅင်ႈ တေလႆႈၶိုၼ်းလၢႆးထႅင်ႈလမ်းမႂ်ႇထႅင်ႈၼႆယဝ်ႉ။ ၸင်ႇတေလႆႈၶီႇလူတ်ႉၵႃးဢၼ်လီမၼ်းယူႇယဝ်ႉ။ ပွႆးလူႇပွႆးတၢၼ်းၸိူဝ်းၼႆႉၵေႃႈ ၼႂ်းပီၼႆႉ ၸၢင်ႈလႆႈႁဵတ်းယူႇယဝ်ႉ။ မိူဝ်ႈပႆႇႁဵတ်းတႄႉဝႃႈ ဢၢၼ်းႁဵတ်းလဵၵ်ႉလဵၵ်ႉၵူၺ်းၼႆသေတႃႉ ထိုင်ၵမ်းႁဵတ်းမႃး တေပဵၼ်ပွႆးယႂ်ႇလၢမ်းလူင်ၵႂႃႇယူႇယဝ်ႉၼႆၶႃႈဢေႃႈ။ တူဝ်ၼပ်ႉဢၼ်တေပဵၼ် ဢၼ်တေပၼ်ၽွၼ်းလီၼႂ်းဢႃႇယုၸိူဝ်းၼႆႉတႄႉၵေႃႈ ပဵၼ်ပၼၢၼ်းႁႃႈတူဝ်ၼႆၶႃႈ။ တွၼ်ႈတႃႇၵူၼ်းတေပႃးၸႂ်ထူဝ်းထီႇထူဝ်းၶႄႇ ဢဝ်ၵႂႃႇၸႂ်ႉလႆႈ ဢဝ်ၵႂႃႇထူဝ်းလႆႈၼႆၶႃႈၼေႃႈ။ ပၼ်ယူႇ 8 9 2 3 4 ၼႆၶႃႈဢေႃႈ။ ယႃႇတြႃႇၵႄႈမၼ်းသင် ထိုင်ဢႃႇယုမႃးၸိူဝ်းၼႆႉၼႆ ႁဵတ်းပၼ်ယႃႇတြႃႇၼင်ႇတီႈဢၼ်လၢတ်ႈဝႆႉၼႆႉၶႃႈ။ ပေႃးထိုင်ဝၼ်းၵိူတ်ႇ ၸဝ်ႈၵဝ်ႇဝၼ်းၵိူတ်ႇ ဝၼ်းၽတ်းၼၼ်ႉ သိုဝ်ႉဝီႇဢသၢၵ်ႈၸေႇ တႅမ်ႈသႂ်ႇၸိုဝ်ႈၼႃႇမႃႉႁဝ်း တီႈၼိူဝ်ဝီႇၼၼ်ႉသေ လူႇတၢၼ်းပၼ်ၵူၼ်းတင်းၼမ်တႃႉ။ သိုဝ်ႉၼမ်ႉၸိုၼ်ႈသႂ် 12 တဝ်ႈ လူႇတၢၼ်းတီႈမုၼ်ၸဝ်ႈ ဢၼ်ႁဝ်းယုမ်ႇယမ်ၼၼ်ႉတႃႉ။ တဵၵ်းလူႇၶမ်းၽြႃး 12 ၽႅၵ်ႉ တီႈၽြႃးလူင်ၼၼ်ႉတႃႉ။ သိုဝ်ႉၸွင်ႇၶမ်း လူႇသွင်လူင်တႃႉ။ လူႇပႃးထႅင်ႈမွၵ်ႇမူၽိူၵ်ႇတႃႉ။ ပေႃးလႆႈႁဵတ်းယႃႇတြႃႇၼင်ႇၼႆၸိုင် တၵ်းတေလႆႈထူပ်းၸွမ်းၼင်ႇဢၼ်ႁေႃးဝႆႉ လွင်ႈလီတၢင်းလီၼၼ်ႉ ဢမ်ႇလွတ်ႈယူႇယဝ်ႉၼႆၶႃႈဢေႃႈ။ ပေႃးၽႂ်သမ်ႉဢမ်ႇလႆႈႁဵတ်းၸိုင် ၵျူဝ်ႇလုၵ်ႈၼႆႉ ၽၢႆႇၼိုင်ႈၵေႃႈ သမ်ႉႁေႃးဝႆႉဢၼ်ယၢမ်ႈလႄႈ ၸၢင်ႈလႆႈထူပ်းၼင်ႇဢၼ်ႁေႃး ပႃႈတႂ်ႈၼႆႉယူႇယဝ်ႉၼႆၶႃႈဢေႃႈ။ ၵျူဝ်ႇရႃႇႁုၼႆႉ ၸၢင်ႈပၼ်တၢင်းၸႂ်လု ၸႂ်ၽူင်ႉ ၸႂ်ပိဝ် ၸႂ်သုၵ်ႉယုင်ႈ ပိူၼ်ႈၸၢင်ႈႁဵတ်းၽေးသႂ်ႇၼိူဝ်ႁဝ်း ၸၢင်ႈလႆႈသူပ်းၵႂၢမ်းၼမ်ၵၼ်တင်းၽူႈယိင်းလူင် ဢၼ်မီးၼႂ်းၼႃႈႁိူၼ်းၼႆၼေႃႈ၊ ဢၼ်မီးၼႃႈႁိူၼ်း။ သတ်းဢၼ်လဵင်ႉဝႆႉ ၸၢင်ႈတၢႆ ၸၢင်ႈႁၢႆၵႂႃႇမူတ်း။ ၵႆႉပဵၼ်ယူႇဢမ်ႇလီ ၵိၼ်ဢမ်ႇဝၢၼ် ၵိၼ်သမ်ႉယႃႈယႃ ဢမ်ႇသူႈတိူဝ်ႉ ၸၢင်ႈဢၢပ်ႇၼမ်ႉၽိတ်း ၸႂ်ၶႂ်ႈယူႇႁိူၼ်းဢမ်ႇသူႈငိုၼ်း ၸၢင်ႈလႆႈတႅၵ်ႇယၢႆႈၵၼ်တင်းၵေႃႉမိူဝ်ႈၵိၼ် ၼႂ်းႁိူၼ်းၼႂ်းယေး တေဢူၼ်ဢၢၼ်ႇသုၵ်ႉယုင်ႈဝႆႉ။ တေဢမ်ႇမိူၼ်ၼင်ႇၸႂ် ၵၢမ်ႇၼႃႈႁိူၼ်းတႃယေးဢမ်ႇပႆႇလီ ၵဵဝ်ႇလူၺ်ႈငိုၼ်းတွင်းၼႆၵေႃႈ မွင်းႁႂ်ႈလႆႈယဝ်ႉၵူၺ်း တေၶိုၼ်းမူတ်းသဵင်ႈၵႂႃႇ ပဵၼ်ပီငိုၼ်းဢမ်ႇၶမ်ထွင်းလႆႈႁိုင်ၼၼ်ႉယဝ်ႉၶႃႈဢေႃႈ။ ၶေႃႈသင်ႇလၢတ်ႈ လုၵ်ႈဝၼ်းၽတ်း ၽႂ်သေဢမ်ႇဝႃႈ သင်ဢႃႇယုႁွတ်ႈမႃးၼႂ်း 18 ၼၼ်ႉ ၸၢင်ႈလႆႈၶၢမ်ႇတၢင်းပိူၼ်ႈလူလၢႆ ၶႃႉၶၢႆမဵဝ်းဢၼ်ဢမ်ႇၸိုဝ်ႈဢမ်ႇၸႂ်ႈလႄႈ ႁဵတ်းယတၼႃႇလူႇတၢၼ်းပၼ် ပပ်ႉပဝ်ႇၼႆၶႃႈၼေႃႈ၊ ပပ်ႉပဝ်ႇ ဢၼ်ပႆႇတႅမ်ႈတိၵ်းၶႃႈၼေႃႈ၊ ပပ်ႉပဝ်ႇၼိုင်ႈပပ်ႉလႄႈ တၢင်းၵိူဝ်ၸဵမ်ၼိုင်ႈႁေႃႇၼႆၶႃႈၼေႃႈ။ တမ်ႈတီႈၵူၼ်းထဝ်ႈၵေႃႉၼိုင်ႈ ဝၼ်းပုတ်ႉတႁူး တၢမ်းၶမ်ႈ 3 မူင်းၼၼ်ႉတႃႉ။ လိူဝ်သေၼၼ်ႉ လုၵ်ႈဝၼ်းၽတ်း ၽႂ်သေဢမ်ႇဝႃႈ ၼႂ်းဢႃႇယု 26 ၼၼ်ႉ ၵူၼ်းႁိမ်းႁွမ်း ၸၢင်ႈထၢင်ႇလဵၵ်းလႄႈသင် ၸၢင်ႈလူလၢႆ ၶႃႉၶၢႆမဵဝ်းဢၼ်ဢမ်ႇၸိုဝ်ႈဢမ်ႇၸႂ်ႈ ၸိူဝ်းၼၼ်ႉလႄႈသင် ဝၼ်းပုတ်ႉတႁူး ၵၢင်ၶမ်ႈ 8 မူင်း ဢဝ်တွင်ၵူၺ်ႈသိူဝ်ႇ ပေႃးယဝ်ႉ ဢဝ်ၶဝ်ႈၼူတ်ႈၼိူဝ်ႉ ၵွင်ၼိူဝ်တွင်ၵူၺ်ႈၼၼ်ႉ ၵဝ်ႈၵွင် လဵင်ႉပၼ်မႃတႃႉ။ ဢၼ်ၼႆႉၵေႃႈ ပဵၼ်လၢႆးၵႄႈမၼ်းၼႃႇၶႃႈၼေႃႈ၊ တွၼ်ႈတႃႇၵူၼ်းဝၼ်းၽတ်းၼႃႇၶႃႈၼေႃႈ၊ သင်ဢႃႇယုတူၵ်းမႃးၼႂ်းၸိူဝ်းၸၢတ်ႈၼႆႉၼႃႇၶႃႈၼေႃႈ။ လၢႆးငၢႆႈငၢႆႈၵူၺ်းၶႃႈ၊ ဢူၺ်းၵေႃႉ ၶႃႈ ႁႂ်ႈပႆႇပွင်ႇၸႂ်ၼႆ ၶွမ်းမႅၼ်ႉဝႆႉလႆႈၶႃႈ။ သင်ဝႃႈ ဝီႇတီႇဢူဝ်ႇႁူဝ်ၼႆႉ မီးၽွၼ်းလီတေႃႇဢူၺ်းၵေႃႉၶဝ်ၼႆ ယႃႇလိုမ်းတိတ်းတၢမ်း ၵူတ်းလၢႆႉ ၵူတ်းသျႄး ပၼ်ၶႃႈ။ ၶွပ်ႈၸႂ်။